ထၢႆႇဝႆႉပဵၼ်တီႈမၢႆတွင်းၶႃႈ ထၢႆႇဝႆႉပဵၼ်တီႈမၢႆတွင်း။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မီးပီႈၼွင်ႉတႆးႁဝ်းၶႃႈၼႆႉၶႃႈၼေႃႈ ၸူဝ်ႈၶၢဝ်းၵဵင်းမႆႇၼႆႉၶႃႈၼေႃႈ မႃးယူႇမႃးသဝ်းၼႂ်းၵဵင်းမႆႇၼႆႉၶႃႈ မႃးၵၢပ်ႈသွမ်းၼႆႉၶႃႈၼေႃႈ မႃးၵၢပ်ႈသွမ်းတီႈဝတ်ႉမူၼ်းထဵၼ်းၶႃႈၼေႃႈ ၵၢပ်ႈသွမ်းသင်ႇၶႃႇၸဝ်ႈၶဝ်ၼႆႉၶႃႈ။ ၸႂ်ႈ ထွတ်ႈသူတ်းၶႃႈၼႆႉ ထၢႆႇဝီႇတီႇဢူဝ်ႇ လူင်းၶျွင်ႈ 7။ ၵၢင်ၼႂ်ၸဝ်ႉၵေႃႈ တေၵၢပ်ႈပဵၼ်ၶဝ်ႈသွႆးၼႆႉၶႃႈၼေႃႈ။ ပေႃးၵၢင်ဝၼ်းမႃးၵေႃႈ တေပဵၼ်ၽၵ်းၶဵဝ်ၵႅင်ၼႆႉၶႃႈၼေႃႈ။ လႄႈၵေႃႈ ထူဝ်ႇၽူးဢွင်ႇၼႆႉၶႃႈ။ ตี 4 แล้วมันยังมีเค้กขายอยู่เหรอ นี่ ร้านกาแฟตรงข้าม ใกล้ๆ กับวอร์มอัพอะ ในโทรศัพท์ อ๋อ วางนั่งอุบเนี่ย แล้วก็ มันก็หลายชั่วโมงเลย นั่นแหละ ตื่นเช้า ဢၼ်ၼႆႉၵေႃႈ တိုၵ်ႉႁဵတ်းႁၢင်ႈယူႇၼႆၶႃႈၼေႃႈ။ ၸွမ်းၼင်ႇၵႂၢမ်းထုင်းႁဝ်းၶႃႈဝႃႈဝႆႉ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈႁၢင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တိုၵ်ႉႁဵတ်းႁၢင်ႈၵၼ်ၼႆႉ ဢၼ်ၼၼ်ႉ ၽူႈၸၢႆးၶႃႈၼႃႇ။ ဢမ်ႇပဵၼ်သင်ၶႃႈၼေႃႈ။ ၽူႈၸၢႆးၶႃႈ တႄႉဝႃႈ ဢမ်ႇတဵမ် 100 ၶႃႈၼႃႇ မၼ်းၵိူၼ်ၶဝ်။ ႁဝ်းၵေႃႈ တေၶဝ်ႈၵႂႃႇတူၺ်းတၢင်းၼႂ်းၵွၼ်ႇၼႆၶႃႈၼေႃႈ။ မၼ်းၵဵပ်းၸၢၼ်းမႃး ၵဵပ်းၸၢၼ်းတၢင်းၼႂ်း။ ขายให้น้องเดียวเองนะคะพี่น่ะ ၼႆႉၵေႃႈ တိုၵ်ႉ ဢၼ်ၼႆႉၵေႃႈ ၶိုဝ်း ဢၢႆႈၸၢႆးဢႃႈ ၼႆႉၵေႃႈ ၶႂ်ႈႁဵတ်းႁၢင်ႈၼႆၶႃႈဝႃႈၼႃႇ။ ၸၢႆးလဵင်ႉပေႉၶႃႈဝႃႈ။ တိုၵ်ႉလိူၵ်ႈပႃၼႆႉ ပႃၼႆႉ တေႁဵတ်းသင်ၶႃႈၼႆႉ။ တေယမ်ၶႃႈ။ ဢေႃႈ တေႁဵတ်းပႃၵူဝ်ႈၼႆၶႃႈဝႃႈ။ ပႃၵူဝ်ႈၶႃႈ။ ပႂ်ႉတူၺ်းၶႃႈၼေႃႈ ပေႃးၵမ်း ပေႃးဝႃႈ ၵူဝ်မႃး တေပဵၼ်ႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ၽၵ်းတႆးၼႆႉ ႁဵတ်းၸိူင်ႉႁိုဝ်ၵေႃႈ ဝၢၼ်ၼႆၶႃႈၼေႃႈ ပေႃးပဵၼ်ၽၵ်းတႆးၼႆၶႃႈၼႃႇ။ ႁႂ်ႈၵိၼ်မႃးသႂ်ႇၼႂ်းၼႆႉၶိုၼ်းၼႃႇ။ သႂ်ႇၼၼ်ႉၼႆၵေႃႈ မႄႈပုင်ၶိူင်ႈၵိၼ်။ ဢဝ်ၽူင် ယၢပ်ႇဝႆႉၶၢင်ႈၼႃႇ ဢဝ်ၽူင် ယၢပ်ႇဝႆႉတီႈၼႃႇ။ ပီၼႆႉၵေႃႈ ဢမ်ႇႁၼ်ၸဵပ်းပီၵၼ်ၼႃႇ။ ႁႃး ၸႂ်ႈယဝ်ႉ တဵၼ်းၵႃႈ။ ပုၼ်ႉဝႆႉတၢင်းပုၼ်ႉၼႃႇ တီႈႁဝ်းဝႆႉၽၵ်းၶဵဝ်ၼႃႇ။